ၵူႈမဵဝ်း မီးၶိင် မီးၶႃႇ မီးၶဝ်ႈသုၵ်း မီးၵူႈမဵဝ်းမဵဝ်း ပဵၼ်မၢၵ်ႇပဵၼ်မွၵ်ႇ ၵူႈမဵဝ်းမဵဝ်း မၼ်းလေႃးလႄး လေႃးလႄးၵၼ် လၢႆမိုဝ်ႉလၢႆဝၼ်း မၼ်းၼဝ်ႈမႃးယဝ်ႉၼႆ။ မၼ်းၼဝ်ႈမႃးလႄႈ ၸင်ႇဝႃႈပဵၼ်မေႇရယ။ မေႇရယၼႆႉ မၼ်းၼဝ်ႈ မၼ်းၵိၼ်ၼႆႉ ၸၢင်ႈမဝ်းဢႃႈ။ ၼမ်ႉၽိုင်ႈၼႆႉ ပေႃးမွင်ႁိုင်ႁိုင်ၵေႃႈ ၸၢင်ႈမဝ်း၊ ပဵၼ်ဢၼ်တူၵ်းဢၼ်ၼဝ်ႈ ၸိူဝ်းၼၼ်ႉၵေႃႈ ၸၢင်ႈမဝ်းဢႃႈ။ ပေႃးၵိၼ်ၼႆႉ ႁူဝ်ၸၢင်ႈမိုၼ်း ၸၢင်ႈမဝ်းၵႂႃႇၼၼ်ႉယဝ်ႉ။ ၵမ်းၼၼ်ႉမႃး ၸင်ႇမီးၼူၵ်ႉ ၼူၵ်ႉမႃးသၵ်းၵိၼ်ဢႃႈ၊ သၵ်းၵိၼ်ယဝ်ႉ သၵ်းၵိၼ်ယဝ်ႉ ၸင်ႇဢဝ်မိူဝ်း ၵၢပ်ႈဢဝ်မိူဝ်းပႅတ်ႈဝႆႉတီႈၶႃႈမႆႉတီႈၼိုင်ႈ။ ၶႃႈမႆႉသမ်ႉပဵၼ်ဢွမ်မႆႉ သမ်ႉပဵၼ်ဢွၵ်ႇလွၵ်းၼမ်ႉဝႆႉ ၼမ်ႉသမ်ႉၶင်ဝႆႉ ၽူၼ်တူၵ်းမႃး ၼမ်ႉၶင်ဝႆႉသေယဝ်ႉၼႆႉ မၼ်းၵေႃႈၵၢပ်ႈဢဝ်မၢၵ်ႇၽိတ်ႉ ဢဝ်ၶဝ်ႈ ဢဝ်တူႇၶဝ်ႈၶွင်ၼဝ်ႈ ၵႂႃႇတူၵ်းသႂ်ႇတိၵ်းတိၵ်း ၼမ်မႃး ၼမ်မႃး ၼူၵ်ႉၵေႃႈလၢႆႁဵင်တူဝ် ၵၢပ်ႈသႂ်ႇၵႂႃႇသႂ်ႇမႃး ၼမ်ႉၵေႃႈ ၼမ်ႉၼၼ်ႉၵေႃႈ ပဵၼ်ၼမ်ႉတူႇၼမ်ႉၼဝ်ႈ ပဵၼ်ၼမ်ႉမွင်မႃးယဝ်ႉ ပဵၼ်မေႇရယ သုရႃႇမေႇရယၼႃႇ ပဵၼ်ၼမ်ႉသုရႃႇၼၼ်ႉ မႃးယဝ်ႉၼႆၵေႃႈ ၸဝ်ႈရသေႉၵေႃႈ ဢမ်ႇႁူႉႁၢင်ႈႁူႉတူဝ် မၼ်းၸဝ်ႈၵေႃႈ ၵျၢင်ႉၵမ်တြႃး ၽႃႇဝၼႃႇ ဢမ်ႇၽိုင်ႈ ပေႃးၼၢၼ်းၶဝ်ႈသၢၼ်ၵေႃႈ မၼ်းၸဝ်ႈၵေႃႈ လႆႈပဵၼ်ၶုၼ်သၢင်ဢႃႈယဝ်ႉ။ ဢေႃႈ ၼမ်ႉတူႇၼမ်ႉၼဝ်ႈၼႆႉ သိုပ်ႇတၢမ်းမႃးတိၵ်းတိၵ်းၼႆၵေႃႈ ၼူၵ်ႉၼႆႉၵေႃႈ ၵႂႃႇၵိၼ်ၼႃႇ၊ ၼူၵ်ႉသမ်ႉမႃးသၵ်းၵိၼ်ၼမ်ႉ၊ ပေႃးၼူၵ်ႉၵိၼ်ၼႆႉ မဝ်းပၼ်ႇၵႂႃႇပၼ်ႇမႃး ဢလွင်ႈလႄႈ သမ်ႉမီးမုၵ်ႉသူဝ်းၵေႃႉၼိုင်ႈၼႆႉ သမ်ႉမႃးယႃႉသႂ်ႇၼႆႉ မုၵ်ႉသူဝ်းၼႆႉ မႃးယႃႉသႂ်ႇ။ ၼူၵ်ႉၸိူဝ်းၼႆႉ ပေႃးမႃးၵိၼ်ၼမ်ႉ သမ်ႉမဝ်းသေ လဵၼ်ႈၸေႃႇလဵၼ်ႈမူၼ်ႈ ႁွင်ႉၸေႃႇၸႄႈၸေႃႇၸႄႈ ဢူၼ်ႈဢူၼ်ႈမေႃးမေႃး ၸိူဝ်းၼႆႉ မၼ်းပဵၼ်ၸိူင်ႉႁိုဝ် ၶဝ်မႃးၵိၼ်ၼမ်ႉၼႆႉ။ ၵေႃႈၼႆမႃးၼႆႉ မုၵ်ႉသူဝ်းၼၼ်ႉ ၸင်ႇမိူဝ်းယႃႉသႂ်ႇလူး၊ မိူဝ်းယႃႉသႂ်ႇ ၼမ်ႉဢၼ်ၼႆႉၼႆႉ လီယူႇ လႅင်ၸွင်ႇႁွင်ႉဝႆႉၼႆႉ ၵဝ်တေတၵ်းသေပုၵ်ႇ မိူဝ်းၵၼ်ၼႆႉ ၵဝ်တေၸၢမ်းၵိၼ်တူၺ်းၵွၵ်းၼိုင်ႈၵွၼ်ႇ။ မၼ်းၸင်ႇမႃးတူၺ်း ၵူၼ်းၵဝ်လူးလႄႈသေ မႃးတၵ်းဢဝ်ၼမ်ႉၼၼ်ႉၵိၼ်။ ၽိူဝ်ႇမႃးၵိၼ်ယဝ်ႉၼႆႉ မဝ်း ပေႃးလိုမ်းလုၵ်ႈလိုမ်းမေး လိုမ်းႁေႃလိုမ်းႁိူၼ်း ၸႂ်မဝ်းၸႂ်ယွင်ႇ ၸိူဝ်းၼႆႉ ၸႂ်ႁတ်းၸႂ်ႁၢၼ်မႃး။ ပေႃးတၼ်းတူဝ်ၸဝ်ႈၵဝ်ႇ မီးတူဝ်ႁင်းၵူၺ်း ဢၼ်ၼႂ်းလေႃးၵၵမ်ႇၽႃႇၼႆႉတႄႉ ပဵၼ်ၵမ်ႇၽႃႇပၼ်ႇၼိုင်ႈ ႁႃးပၼ်ႇၵေႃႈ ဢမ်ႇႁူႉၼႃႇ။ လူဝ်ႇၸေႃႇၼႃႇယဝ်ႉႁေး မဝ်းၼႆယဝ်ႉ ၸေႃႇၼႃႇယဝ်ႉႁေး ၼႆဝႃႈ ၵေႃႈတေတၵ်းဢဝ်ၼမ်ႉဢၼ်ၼႆႉ ၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်းၵွၼ်ႇၼႆ။ ၵေႃႈဢမ်ႇႁူႉၸၵ်းမဵဝ်းမၼ်း မၼ်းၸင်ႇတွင်းဝႃႈ ဢၼ်ၼႆႉမီးၶိင်မီးၶႃႇ မီးၶဝ်ႈသုၵ်းႁေ မီးၵူႈမဵဝ်းမဵဝ်း မီးမွၵ်ႇမီးမၢၵ်ႇ ၵူႈမဵဝ်းမဵဝ်း ၸိူဝ်းၼႆႉ ၵဝ်တေတွင်းဝႆႉႁေၼႆ။ ပဵၼ်ၼမ်ႉလီဢိူဝ်ႈၼႆၼႆ မၼ်းၸင်ႇတွင်းၼႆ ဢဝ်ၵႂႃႇႁဵတ်းတီႈႁိူၼ်းမၼ်း ၵႂႃႇမွင်ႁေ ၸင်ႇဢဝ်သမွၵ်ႇ ဢဝ်သမွၵ်ႇႁေ ဢဝ်ၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းပႃႇရႃႇၼသီႇ ၸဝ်ႈၶႃႈ ဢႅဝ်ႇထိူၼ်ႇဢႅဝ်ႇၶိူဝ်းၼႆႉ ၶႃႈဢဝ်ၼမ်ႉယႃလီမႃးပၼ်ၸဝ်ႈၶႃႈၼႆ။ ၵူၼ်းဢမ်ႇႁူႉၸၵ်းဝႃႈ ပဵၼ်ၼမ်ႉယႃ သိုပ်ႇတၢမ်းမႃးၼႆႉ မၼ်းၸႂ်ႈၼမ်ႉယႃ။ ၵေႃႈၼႆမႃးၼႆႉ ဢဝ်မိူဝ်းသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းပႃႇရႃႇၼသီႇယဝ်ႉ။ ၸဝ်ႈၽူႈယႂ်ႇၶုၼ်ႁေႃၶမ်းၸင်ႇ လီယဝ်ႉ ပေႃးဝႃႈတေပၼ်ၵဝ်ၵိၼ်ၼႃႇ မႂ်းလူဝ်ႇၵိၼ်ဢွၼ်တၢင်းၼႆ မၼ်းၵေႃႈၵိၼ် မဝ်းၼႃႇ မဝ်းၸေႃႇၸႂ်ၸဝ်ႈႁဝ်း ပၼ်ႇၸေႃႇၼႃႇၸဝ်ႈဝႃႈ လိုမ်းတုၵ်ႉလိုမ်းၶီ ႁတ်းႁၢၼ် ပေႃးတၼ်း တူၺ်းၵူၼ်းၵေႃႈ ပေႃးတၼ်း တူဝ်မူတ်ႉတူဝ်မႅင်းၵူၺ်း တူၺ်းၵူၼ်းပေႃးတၼ်း တူၺ်းၵူၼ်းၼႆႉၵေႃႈ တူဝ်ဢွၼ်ႇဢဵၼ်းၵူၺ်း တူၺ်းၸၢင်ႉတၼ်းမႅင်းလႅင်ၵူၺ်း ၸဝ်ႈဝႃႈ ၸႂ်ၼႆႉပျေႃႇၼႃႇ ၸဝ်ႈၸၢမ်းတူၺ်းလူးၼႆ မၼ်းမႃးထွၵ်ႇၵိၼ်ၼိုင်ႈၵွၵ်းႁေ ၸၢမ်းဢဝ်ဢၼ်ၶူမ် မိူဝ်ႈၵွၼ်ႇၸဝ်ႈဢူမ်ၼႆႉ ၶူမ်ၶူမ်မဵၼ်မဵၼ် ၽၢတ်ႇၽၢတ်ႇၽိူၼ်ႇၽိူၼ်ႇ ၸိူဝ်းၼၼ်ႉ ဢူမ်ၵႂႃႇဢူမ်မႃးၵေႃႈ မၵ်းမႃးႁေ သဵဝ်ႈမၼ်းၵေႃႈ မိုတ်ႈမႃးႁေ ၵမ်းၼႆႉၵိၼ် ဢူမ်ၵႂႃႇဢူမ်မႃးၵေႃႈ မၵ်းမႃးၵေႃႈ ၵိၼ်သွင်သၢမ်ၵွၵ်း သီႇႁႃႈၵွၵ်းမႃး ဢမ်ႇႁူႉၸၵ်းလူး။ ဢလွင်ႈလႄႈ ၸဝ်ႈၽူႈယႂ်ႇၶုၼ်ႁေႃၶမ်း သမ်ႉမီးလုၵ်ႈဢွၼ်ႇ ၵိူတ်ႇမႃးလႆႈ 3-4 လိူၼ်ၼၼ်ႉ လုၵ်ႈဢွၼ်ႇလဵၵ်ႉလႅင်မၼ်းမႃး ဢမ်ႇႁူႉၸၵ်းလူး။ ၵမ်းၼႆႉမႃးၼႆႉ မေးမၼ်းၵေႃႈ ဢုမ်ႈႁွပ်ႇလုၵ်ႈဢွၼ်ႇ မႃးၸမ်မၼ်းၼႃႇ ႁိုဝ် မႃးဢုမ်ႈ မႃးၶႃႈၸႃႉၵဝ်ၼႆႉ မႃးဢုမ်ႈလုၵ်ႈႁၵ်ႉမၼ်းၼႆႉ ဢဝ်မႃးလႄႈ လုၵ်ႈဢွၼ်ႇမႃးၼႆႉၼႆႉ မၼ်းဢမ်ႇႁူႉၸၵ်းလုၵ်ႈ ဢမ်ႇႁူႉၸၵ်းလၢင်း ဢမ်ႇႁူႉၸၵ်းၵုင်ႇၽြႃး တြႃး သင်ႇၶႃႇ ဢမ်ႇႁူႉၸၵ်းတီႈလီ ဢမ်ႇႁူႉၸၵ်းတီႈၸႃႉယဝ်ႉ။ မၼ်းၸင်ႇဢဝ်လုၵ်ႈဢွၼ်ႇမၼ်းၼႃႇ မႃးၼႆႉ ဢဝ်မႃးၼႆႉလႄႈၼႆႉ မႃးတႅပ်းလုၵ်ႈမၼ်းၼႆႉ သူၵေႃႈဢဝ်ၼႆႉၵႂႃႇႁႅမ် ဢဝ်ၵႂႃႇပၢတ်ႇၼိူဝ်ႉထိူဝ်ၼင်ၼႆႉ ဢဝ်ၵႂႃႇၸီႇၾႆးပၼ်ၵဝ်ၵိၼ်လူးၼႆ။ ပိူၼ်ႈၵေႃႈလိူမ်ႈလႆႈ ၸႃႉပုင်ႇၼႃးမၢတ်ႈၸိူဝ်းၼၼ်ႉၼႆၵေႃႈ လိူမ်ႈလႆႈ မႃးၵိၼ်ၼမ်ႉၼႆႉ မၼ်းယွင်ႇမၼ်းပႃးယဝ်ႉၼႆ ၸင်ႇဝႃႈ ဢဝ်ၼိူဝ်ႉလုၵ်ႈမၼ်းၵိၼ် ၽိူဝ်ႇၵိၼ်ယဝ်ႉ လဝ်ႈမၼ်းသၢင်ႇမႃးယဝ်ႉ လူမ်းလဝ်ႈမၼ်းပေႇမႃးယဝ်ႉ မႃးထၢမ် လုၵ်ႈဢွၼ်ႇၵဝ်မီးလႂ်လႃႇၼႆ သူၵိၼ်ယဝ်ႉလႃႇ ၸင်ႇဝႃႈ ဢသုရႃႇၼႆႉ မၼ်းႁၢမ်းပႅတ်ႈယဝ်ႉၼႆ မၼ်းၸင်ႇဝႃႈ မေႇရယ မၼ်းသိုပ်ႇတီႈၼၼ်ႈမႃး ၸင်ႇဝႃႈ သုရႃႇၼၼ်ႉ သိုပ်ႇတီႈၼၼ်ႈမႃး ၸင်ႇဝႃႈ မၼ်းၵေႃႈၸင်ႇတၢႆဢူၵ်းတႅၵ်ႇၵႂႃႇယဝ်ႉ။ ၵႂႃႇတူၵ်းမွင်လၢႆး ၸင်ႇသင်ႇသွၼ်ဝႆႉ ၽြႃးပဵၼ်ၸဝ်ႈ သင်ၵေႃႇၽလ ၵေႃႇမိူင်းၼင်ႈ တီႈမိူင်းၵမ်ႇၽႃႇ တင်ႈၼၼ်ႈမႃး ၸင်ႇသင်ႇသွၼ်ဝႃႈ ၽႂ်ယႃႇပေၵိၼ်လဝ်ႈ ပေႃးၵိၼ်လဝ်ႈၼႆၵေႃႈ ပိူၼ်ႈလဝ်ႈၵႂႃႇ ၸွတ်ႇဝၢၼ်ႈၸွတ်ႇမိူင်း ပိူၼ်ႈသိုပ်ႇလဝ်ႈၵၼ်ၵႂႃႇၼႃႇ။ ၶုၼ်ႁေႃၶမ်းၼၼ်ႉ ၵိၼ်လုၵ်ႈမၼ်းဝႃႈ မၼ်းၵိၼ်ၼမ်ႉယႃႈၼႆႉ မၼ်းႁႅမ်လုၵ်ႈမၼ်းၵိၼ်ဝႃႈ ၸင်ႇလဝ်ႈသိုပ်ႇသိုပ်ႇၵၼ်ၵႂႃႇ မႃး မႃးသိုပ်ႇမႃး လဵဝ်ၸင်ႇဝႃႈလဝ်ႈ ဢၼ်ၼႆႉသိုပ်ႇမႃး သုရႃႇ မၼ်းမႃးလဵဝ်ၼႆႉ ဢၼ်ၼႆႉၶဝ်ၶႆႈၼႆႉၵေႃႈတေယၢဝ်းၵႂႃႇၼေႃႈ။ ၵေႃႈၼႆမႃးၶိုၼ်းသိုပ်ႇၶိူဝ်းမႁႃႇထၼသထေးၼႆႉ ၸၢၼ်ႈပဵၼ်ထုင်လဝ်ႈၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈမႃးၵိၼ်လဝ်ႈလႄႈ ဢဝ်တင်းဢွမ်တဝ်ႈလဝ်ႈၼႆႉ ၵႃႈဝႅၼ်ၸွၵ်းဝႅၼ်ႁွင်ႈၼႆႉ ပၼ်ႇၵႂႃႇပၼ်ႇမႃးသေ မၼ်းၸင်ႇဝႃႈ ၶိုၼ်ႈယႂ်ႇမႂ်ႇသုင်သေၵမ်း သထေးႁဝ်းၶႃႈ ဢသၢၵ်ႈမၼ်ႈယိုၼ်းယၢဝ်းသေၵမ်းၶႃႈ ၼႆ ပၼ်ႇၵႂႃႇပၼ်ႇမႃးၵေႃႈၼႆမႃး သထေးၵေႃႈ မၼ်းတေယူၼ်းၼႃႇယူဝ်ႉ မၼ်းၵေႃႈဢမ်ႇတွၼ်ႈႁၼ် ဢွမ်လဝ်ႈၸိူဝ်းၼၼ်ႉ မၼ်းၸင်ႇထၢမ်ၶႃႈၸဝ်ႈၵူၼ်းၸဝ်ႈ ဢၼ်ၼၼ်ႉၶဝ်ယိပ်းမႃးၼၼ်ႉ ပဵၼ်သင်လႃႇၼႆ ဢၼ်ၼၼ်ႉပဵၼ် မၼ်းပဵၼ်သင်ၼၼ်ႉၼႆ။ ဢေႃႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈ ၼႆဝႃႈ။ ပေႃးၸဝ်ႈသထေးၶႂ်ႈၵိၼ်ၵေႃႈ ၸမ်ႉမိူဝ်းၵိၼ်တူၺ်းတဝ်ႈၼႃႇ၊ ပေႃးၵိၼ်မၼ်းၸေႃႇၼႃႇၼႆ ၵမ်ႇၽႃႇပၼ်ႇၼိူဝ်ႁဝ်းပၼ်ႇၵေႃႈ ဢမ်ႇႁူႉၸဝ်ႈၼႆ။ မၼ်းတင်းၼူၵ်ႉယွင်ႈဢွၼ်ႇၼႆၵေႃႈ ၵႂႃႇၵႂႃႇၵိၼ်။ ၽိူဝ်ႇၵႂႃႇၵိၼ်ၼေႃႈ ၵႂႃႇၸႃႉၵိၼ်ၶူမ် မႄႈထူမ်ႇပႅတ်ႈ ဢူမ်သွင်ပွၵ်ႈသၢမ်ပွၵ်ႈမႃးၵေႃႈ မၵ်းမႃးၼႆ။ ၵူၼ်းႁဝ်းၼႆႉ ၸင်ႇဝႃႈ ယူႇၸွမ်းႁႅင်းၵေႃႈ ပဵၼ်ႁႅင်း၊ ယူႇၸွမ်းၵႃ ပဵၼ်ၵႃၼႃႇ၊ ယူႇၸွမ်းၵူၼ်းလီၵေႃႈ ပဵၼ်ၵူၼ်းလီ၊ ယူႇၸွမ်းၵူၼ်းၶီႈလဝ်ႈၵေႃႈ 3 ဝၼ်းၼႆႉ သဵဝ်ႈလဝ်ႈႁဝ်းၵေႃႈ မိုတ်ႈၶဝ်ႈမႃး၊ ယူႇၸွမ်းၵူၼ်းၵိၼ်သီႇရိၵေႃႈ 3 ဝၼ်းမႃးၵေႃႈ မိုတ်ႈသီႇရိၵဢႃႈ။ ၸဝ်ႈဝုၼ်းၸုမ်ႉတႄႉ ႁဝ်းမိုတ်ႈ သီႇရိၵလဝ်ႈၸိူဝ်းၼႆႉ ယႃႇပေမႃးၵိၼ်ၸမ်ႁဝ်း၊ ပေႃးယိၼ်းသဵဝ်ႈႁဝ်းမဝ်းၸွမ်းၵမ်းလဵဝ်ဢႃႈ၊ ယိၼ်းသဵဝ်ႈႁဝ်း ၵူၼ်းၵိၼ်ၼႆႉမဝ်း ၵူၼ်းထွမ်ႇသဵဝ်ႈမၼ်းမဝ်းဢႃႈ။ ဢၼ်ၼႆႉၵေႃႈ ဢၢမ်းၵႅင်ႉၵေႃႈ ၸၢင်ႈၸိူင်ႉႁိုဝ်ယဝ်ႉ။ ၵမ်းၼႆႉမႃးၵေႃႈ သထေးၼၼ်ႉၼႃႇ ၵိၼ်လဝ်ႈမဝ်းလူး ဢမ်ႇႁူႉႁၢင်ႈႁူႉတူဝ် ငိုၼ်းၶမ်းဢွၵ်ႇ ထူၵ်ႈဢွၵ်ႇ ထူၵ်ႈဢွၵ်ႇပၼ်ပိူၼ်ႈ ၸႅၵ်ႇပၼ်ပိူၼ်ႈၼႃႇ။ ငိုၼ်းၶမ်းမၼ်းမီးပဵၼ် ၵႃႈႁိုဝ် 16 ၵုၵ်ႉတေႇၼႃႇ တင်းသဵင်ႈမၼ်းၵေႃႈ ၸႅၵ်ႇၸၢႆႇ ဝၢႆးလိုၼ်းၼၼ်ႉမႃး ဢမ်ႇပူၼ်ႉပေႃးၼၢၼ်းမႃးၵေႃႈ ပဵၼ်သထေးၽၢၼ်ယဝ်ႉၼေႃႈ။ ႁုၵ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉၵေႃႈ ပဵၼ်ၵူၼ်းထုင်လဝ်ႈ ၵႂႃႇၵိၼ်ၵႂႃႇၸၢႆႇမႃးယဝ်ႉ ပဵၼ်ၽဝၵူၼ်းယွၼ်းပႅတ်ႈယဝ်ႉ။ ၽဝၵူၼ်းယွၼ်း ယွၼ်းၶဝ်ႈပိူၼ်ႈၵိၼ် မိူဝ်ႈလႂ်ၵေႃႈ ၽိတ်းႁိူၼ်းၼိူဝ်ၵိူၼ် ၸၢၼ်းတႃႇသေႇ။ ၵူၼ်းယွၼ်းၼႆႉ ၸၢင်ႈၼွၼ်းလပ်းလုၵ်ႉလႃႈဢႃႈ။ ၸင်ႇဝႃႈ ၶဝ်ႈတေၵိၼ် ၶဝ်ႈတေသဵင်ႈၵိၼ်ၽၢၼ် ၵူၼ်းတေၽၢၼ်ၼွၼ်းလႆႈ ဢၼ်ဝႃႈၼၼ်ႉၼႃႇ ၼွၼ်းလႆႈလုၵ်ႉလႃႈၼႃႇလူး။ တႃဝၼ်းပေႃးမႃးမၢပ်ႈၵၢၼ်ၵေႃႈ ဢမ်ႇႁဵတ်းတၢင်းလႂ်ၵေႃႈ ဢမ်ႇၵႂႃႇသီၶီႈႁူၶီႈတႃယူႇၼၼ်ႉၼႃႇ။ ဢၼ်ၼၼ်ႉၵေႃႈ ပဵၼ်ၸိူင်ႉၼၼ်ဢေႃႈ။ ၶဝ်ၵေႃႈယွၼ်းၵႂႃႇယွၼ်းမႃး ၵႃႈၼႆႉမႃးၼႆႉ ၵူၼ်းသမ်ႉၵႂႃႇဝတ်ႉၵႂႃႇၵျွင်းၼမ်ၼႃႇ ပိူၼ်ႈၵႂႃႇၵၢပ်ႈသွမ်းၵၢပ်ႈပၢၼ်း သင်ႇၶႃႇရႁၢၼ်း ၽြႃးပဵၼ်ၸဝ်ႈ ဝၼ်းလႂ်ပဵၼ်ပၢၵ်ႇပဵၼ်ႁဵင်ယဝ်ႉ။ သွင်ၶႃၽူဝ်မေးၵေႃႈ ထဝ်ႈၵေႃႈထဝ်ႈၼႃႇလႃႈ ဢသၢၵ်ႈပေႃးပဵၼ် 70 80 ပေႃးလိူဝ်ယဝ်ႉ။ ၵွပ်ႈၸိူင်ႉႁိုဝ်ၵေႃႈ ၼႆမႃးၵေႃႈဝႃႈ တမ်ႈၸႂ် ႁဝ်းဢွၼ်ၵၼ်ၵႂႃႇယွၼ်းၶဝ်ႈသွမ်း ၶဝ်ႈသၢၵ်ႈၽၵ်းသွႆး ၶဝ်ႈသၢၵ်ႈၵဵင်လိူဝ် ၶဝ်ႈ ဢၼ်လိူဝ် ၸဝ်ႈၸၢင်းၸဝ်ႈသၢင်ႇ ဢဝ်ၸိူဝ်းၼၼ်ႉ တီႈဝတ်ႉတီႈၵျွင်းတႃႉ ႁဝ်းတေလႆႈၵိၼ်ယူႇ ဢွၼ်ၵၼ်ၵႂႃႇယွၼ်းလႄႈၼႆႉ ဢွၼ်ၵၼ်ၵႂႃႇသၵ်းၶွၼ်ႉတဝ်ႉ လဝ်ႈလူမ်းလူင်မိူဝ်းၼႆႉ ၽႃႈၶူဝ်းၵေႃႈ ပေႃးယွၵ်းပေႃးယွႆႈၵႂႃႇသဵင်ႈ ၶီႈႁူၼႃ ၶီႈတႃၵေႃႈ ၶီႈမုၵ်ႈၵေႃႈ ယွႆႉၼႃႈယွႆႉလင် ၶူဝ်းလဵင်းၵေႃႈ ပေႃးတုမ်ႉၼႃႈတုမ်ႉလင်ယဝ်ႉ ၵႂႃႇႁိူဝ်ႉၼႃလႃႈ ၵႂႃႇဢိင်ၽႃဢုတ်ႇၵျွင်း တီႈၵျွင်းၸေႇတဝုၼ်ႇ တီႈၵျွင်းသွမ်းၽြႃးပဵၼ်ၸဝ်ႈႁဝ်းၼၼ်ႉ။ ဢၼ်ၼိုင်ႈဢၼ်လႂ် ၽြႃးပဵၼ်ၸဝ်ႈသမ်ႉ သတၢင်းသုင်းတေႃႇမူႇ ယူႇတီႈၼိူဝ်ပလၢင်ႇႁူင်းသႅင် ႁေႃးတြႃး သွတ်ႇဝေႇၼေယသတ်ႉတဝႃႇ ဢၼၼ်ႇတႃႇ ၼင်ႈယူႇတီႈၶၢင်ႈၼၼ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ ဢၼၼ်ႇတႃႇ လုၵ်ႈႁၵ်ႉၵဝ်ဢိူၺ်း ၸွင်ႇမႂ်းႁၼ်ႁိုဝ်ဝႃႈ ၸွင်ႇႁၼ်သထေးသွင်ၵေႃႉ မႃးၼင်ႈဢိင်ႁူဝ်ႉဢုတ်ႇၼၼ်ႉႁိုဝ် သထေးၽၢၼ်ၼၼ်ႉ။ ဢေႃႈ ႁၼ်ၶႃႈဢေႃႈ ၼႆ။ ဢေႃႈ ၽြႃးပဵၼ်ၸဝ်ႈၸင်ႇဝႃႈ သထေးၽၢၼ်သွင်ၵေႃႉၼႆႉ သုမ်းလူင်သုမ်းလၢင်တႄႉဝႃႈ ၼႆ။ သင်ၸိူဝ်ႉဝႃႈ ပထမဢယွႆႇၼၼ်ႉ မိူဝ်ႈၶဝ်လဵၵ်ႉလဵၵ်ႉလႅင်လႅင်ၼၼ်ႉ မိူဝ်ႈၶဝ်တိုၵ်ႉလဵၵ်ႉတိုၵ်ႉသေ မိူဝ်ႈႁူႉတၢင်းၵႂၢမ်းၵူၼ်း ဢသၢၵ်ႈတင်ႈတႄႇ 1 ပီ တေႃႇႁွတ်ႈ 25 ပီၼၼ်ႉ ၶဝ်ၶတ်းၸႂ်ၵျူဝ်းၸႃး ၵႃႉၵႃႉၶၢႆၶၢႆ ႁဵတ်းတၢင်းလီ သိုဝ်ႈသိုဝ်ႈယူဝ်းယူဝ်း ၶဝ်ယင်းတေလႆႈပဵၼ်သထေး ၼမ်ႇပၢတ်ႈၼိုင်ႈ ၼႂ်းမိူင်းသႃႇဝတ်ႉထိၼႆႉ ၼႆ။ သင်ၸိူဝ်ႉဝႃႈ ၶဝ်လႆႈထွမ်ႇတြႃး မီးသတိသင်ႇဝေႇၵတြႃး မိူဝ်ႈဢသၢၵ်ႈယင်းလဵၵ်ႉတင်းလႅင်ၼၼ်ႉ ၵေႃႉၽူဝ်ၼၼ်ႉ ယင်းတေလႆႈထိုင်ရႁၼ်းတႃႇ ၵေႃႉမေးတေလႆႈထိုင်ဢၼႃႇၵၢမ်ႇ ဝႃႈ။ ဢမ်ႇသင်ၼၼ်မႃးၼႆၵေႃႈ ၽႅဝ်မႃး တုတိယဢယွႆႇၼၼ်ႉၼႆႉ ၶဝ်သွင်ၶႃၽူဝ်မေးၼႆႉ ၶတ်းၸႂ်ၵျူဝ်းၸႃး ၵျၢင်ႉၵမ် ၵႃႉၵႃႉၶၢႆၶၢႆ လေႃးၵီႇဢုၵ်ႉၸႃႇၼႆႉ ၶဝ်ယင်းတေလႆႈပဵၼ်သထေး ၼမ်ႇပၢတ်ႈသွင် ၼႂ်းဝဵင်းသႃႇဝတ်ႉထိၼႆႉ။ ဢမ်ႇၼၼ်ၼႆၵေႃႈ သွင်ၶႃၽူဝ်မေး လႆႈထွမ်ႇတြႃး လႆႈငိၼ်းၼမ်ႉလိၼ်းထမ်းၵႂၢမ်းသႅင် ၽြႃးပဵၼ်ၸဝ်ႈ လႆႈၵျၢင်ႉလႆႈၵမ်ၸွမ်း မီးသတိသင်ႇဝေႇၵ ႁၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ယုပ်ႈၼၢမ်ႇ ဢႃႇယတၼထၢတ်ႈတင်းသဵင်ႈ သွင်ၶႃၽူဝ်မေးၼႆႉၵေႃႈ ၵေႃႉၽူဝ်ယင်းတေလႆႈပဵၼ်ဢၼႃႇၵၢမ်ႇ ၵေႃႉမေးယင်းတေလႆႈပဵၼ် သၵိတႃႇၵၢမ်ႇ ၼႆဝႃႈ။ ဢမ်ႇၼၼ်ၼႆၵေႃႈ မႃးထိုင် တတိယဢယွႆႇမႃးၼႆၵေႃႈ တေႃႇတဝ်ႈဢသၢၵ်ႈ 40 ပီမႃးၽႅဝ် 60 ပီမႃးၼႆၼႆႉ ၶဝ်တင်းၼႆႉ ၶဝ်တင်းသဵင်ႈၼႆႉ ၶတ်းၸႂ်ၵျူဝ်းၸႃး ၵႃႉၵႃႉၶၢႆၶၢႆ ၵၢၼ်လေႃးၵီႇဢုၵ်ႉၸႃႇၼႆႉ ၶဝ်ၵေႃႈယင်းတေလႆႈပဵၼ်သထေး ၼမ်ႇပၢတ်ႈသၢမ် ၼႂ်းဝဵင်းၼႆႉ ၼႆ။ ဢမ်ႇၼၼ်ၼႆ ၶဝ်လႆႈထွမ်ႇလႆႈငိၼ်းတြႃး ၽြႃးပဵၼ်ၸဝ်ႈႁဝ်း လႆႈလၢတ်ႈလႆႈႁေႃးလႆႈပျေႃးတေႇသၼႃႇၼႆႉ လႆႈသတိသင်ႇဝေႇၵ သတိယိၼ်းၵူဝ်ၽေး ၸႃႇတိၸရႃႇ ပျႃႇထိမရၼ ၶတ်းၸႂ်ၵျူဝ်းၸႃး ၵျၢင်ႉၵမ်တြႃးၼႆႉတႄႉ ၵေႃႉၽူဝ်မၼ်းၵေႃႈ တေလႆႈႁွတ်ႈၸွတ်ႇထိုင် သၵိတႃႇၵၢမ်ႇ၊ ၵေႃႉမေးမၼ်းၵေႃႈ တေလႆႈႁွတ်ႈသေႃးတႃႇပၼ်ႇ။ လဵဝ်ၼႆႉ ပထမဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ တုတိယဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ တတိယဢယွႆႇၵေႃႈ လူၼ်ႉၵႂႃႇယဝ်ႉ၊ ႁွတ်ႈထိုင်မႃး လဵဝ်ၼႆႉ သုမ်းလူင်သုမ်းလၢင်ယဝ်ႉ၊ လေႃးၵီႇဢုၵ်ႉၸႃႇၵေႃႈ သုမ်းယဝ်ႉ၊ လေႃးၵုတ်ႉတရႃႇဢုၵ်ႉၸႃႇၵေႃႈ ဢမ်ႇပဵၼ်ယဝ်ႉ၊ ႁႅင်းမၼ်း ယုပ်ႈယွမ်းၵႂႃႇယဝ်ႉ၊ တၢႆၵႂႃႇယဝ်ႉၼႆၵေႃႈ ၶဝ်ၵေႃႈ တေသုမ်းလူင်သုမ်းလၢင်ၵႂႃႇ တူၵ်းမေႃႈငရၢႆး ၵႂႃႇတူၵ်းမိူင်းဢပႄႇသီႇပုင်ႇယဝ်ႉ။ ၵဝ်ၽြႃးပဵၼ်ၸဝ်ႈၵေႃႈ ဢမ်ႇၸွတ်ႇဢဝ်လႆႈ ၵွပ်ႈဝႃႈ ၶဝ်ဢမ်ႇမီးၸိူဝ်ႉမီးၽၼ်း ဝဵင်းၶမ်းမႃႇၼိပ်ႉပၢၼ်ႇၼၼ်ႉ ၼႆ ၽြႃးပဵၼ်ၸဝ်ႈၸင်ႇ ပွႆႇဝၢင်းပၼ်သေ ဢၼ်ၼႆႉ ၶႆႈၼႄပၼ် လွင်ႈမႁႃႇထၼသထေး မႁႃႇထၼသထေး ၶီႈထီႇသုမ်းလူင်သုမ်းလၢင်ၵေႃႈ သုတ်းတူဝ်ၵႂႃႇတွႆႇၼိုင်ႈယဝ်ႉ။ ၵမ်းၼႆႉ တေႁေႃးလွင်ႈ ၸဝ်ႈရႁၢၼ်းပႃးၼိုင်ႈ ၵပ်ႉပီႇလ ရႁၢၼ်းၼိုင်ႈ မႃးၵိူတ်ႇပဵၼ်ပႃၶမ်းၼၼ်ႉ ၼႄပၼ်သူၵဝ်ႁႃထႅင်ႈ။ မိူဝ်ႈယၢမ်းၼၼ်ႉ မိူဝ်ႈဢွၼ်တၢင်းပူၼ်ႉမႃးၼၼ်ႉ လၢႆသႅၼ်ၵမ်ႇၽႃႇ ပွင်ပူၼ်ႉမႃးၼၼ်ႉ မိူဝ်ႈထိုင်လၢၵ်ႈထၢၵ်ႈ ၽြႃးပဵၼ်ၸဝ်ႈၵတ်ႉသပ မိူဝ်ႈယၢမ်းၼၼ်ႉ ၵတ်ႉသပတေႃႇၽြႃးပဵၼ်ၸဝ်ႈႁဝ်း သတၢင်းသုင်းတေႃႇမူႇ ယူႇတီႈလေႃးၵ ထၢင်ႇထၢင်ႇသႃးသႃး ႁေႃးတြႃးမဵတ်ႉတႃႇ ဝေႇၼေႇယသတ်ႉတဝႃႇ မိူဝ်ႈယၢမ်းၼၼ်ႉ ယၢမ်းၼၼ်ႉ ယင်းမီးရႁၢၼ်းၸဝ်ႈပႃးၼိုင်ႈ ၸိုဝ်ႈဝႃႈ ၵပ်ႉပိလရႁၢၼ်း။ မၼ်းၸဝ်ႈပဵၼ်ရႁၢၼ်းယူဝ်းယူဝ်းၵွႆး မၼ်းဢမ်ႇလႆႈၸွတ်ႇတြႃး။ မၼ်းၸဝ်ႈသမ်ႉၵုမ်ႇၵျၢင်ႉၵမ် ႁဵတ်းၵၢၼ်ပရိယတ်ႉတိသႃႇသၼႃႇၵွႆး။ မၼ်းႁုပ်ႈလႆႈတြႃး ပိတၵတ်ႈ တူင်းပုင်ႇသၢမ်ၵွင် သုတ်ႉတၼ်ႇတ ဝိၼယ ဢၽိထမ်ႇမႃႇၼႆႉ ဢဝ်လႄႈ ႁေႃးတြႃးသင်ႇသွၼ် ၸွတ်ႇဝၢၼ်ႈၸွတ်ႇမိူင်း မိူၼ်ၸိူင်ႉၸဝ်ႈဝုၼ်းၸုမ်ႉၼႆႉၵႂႃႇ။ ၵွႆးၵႃႈ ႁေႃးတြႃးၸွတ်ႇဝၢၼ်ႈၸွတ်ႇမိူင်းသေတႃႉၼႆႉၵေႃႈ မိူၼ်ၵၼ်ၼႃႇ။ ၸဝ်ႈဝုၼ်းၸုမ်ႉႁေႃးတြႃးၼႆႉတႄႉ ႁဝ်းၸဝ်ႈဝုၼ်းၸုမ်ႉၼႆႉ ၶျေႃႉမၢၼ်ႇမႃႇၼ မိူၼ်ၽႅၼ်ႇၸဵတ်ႉတိၼ်ၼႃႇ။ ၽႂ်ၶႂ်ႈၸဵတ်ႉၵေႃႈၸဵတ်ႉ ၽႂ်ၶႂ်ႈလႃႇၵေႃႈလႃႇ ၽႂ်ၶႂ်ႈဝႆႈၵေႃႈဝႆႈ ၽႂ်ဢမ်ႇၶႂ်ႈဝႆႈၵေႃႈဝႆႈ။ ႁဝ်းဢမ်ႇၶႂ်ႈလႆႈ ဢလၢပ်ႈသပ်ႉပၵၢမ်ႇၸဝ်ႈ ယုၵ်ႉယွင်ႈၵုင်ႇမုၼ်ၸဝ်ႈၵႂႃႇမၼ်း ၸဝ်ႈဝႃႈ သၢၼ်မိုဝ်းယွင်ႈၵူၼ်ႈၵဝ်ႇ ဢဝ်မႃႁဝ်ႇၸွမ်းလင် သူမႃးၸွမ်းတူၺ်းလႃႈ။ ၸဝ်ႈဝုၼ်းၸုမ်ႉၼႆႉတႄႉ သူတေႁၼ်ယူႇၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ဢၢမ်းဢေႃးၸဝ်ႈၵဝ်ႇမၼ်း။ ဢၼ်ၼႆႉ ၵပ်ႉပိလရႁၢၼ်းၼႆႉ သမ်ႉပဵၼ်ၼၼ် မၼ်းမီးၸႂ်မၢၼ်ႇမႃႇၼ